မႂ်ႇသုင်ၶႃႈ မႂ်ႇသုင်ယဝ်ႉ ၶႃႈ ထႅင်ႈၼႂ်းၶျွင်ႈ ယူႇထုပ်ႉ ဢွင်ႇပရူဝ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ ဝၼ်းၼႆႉ ၶႃႈတေမႃးသွၼ်ၼႂ်းၶေႃႈၶေႃႈ ပိုတ်ႇတူဝ်ဢၢၼ်ႇၶေႃႈၵႂၢမ်းပၼ်ႁဝ်းထွမ်ႇၶႃႈၼေႃႈ။ ႁဝ်းဢမ်ႇတွင်ႈမီးဢႅပ်ႉမီးသင်မႃးၶႃႈ။ ဢေႃႈၶႃႈ မႃးတူၺ်းၵၼ်ၶႃႈ။ တွၼ်ႈတႃႇတေသုင်ၶေႃႈယၢမ်းၶႃႈၼေႃႈ။ မႃးလႃႈသုတ်းၶေႃႈၶႃႈၼႆႉ မႃးလေႃးၵဵဝ်ႇၼမ်ႉမႃးၶႃႈ ၵၢၼ်တင်ႈၶႃႈၶႃႈၼေႃႈ။ ၶဝ်ႈမႃးယဝ်ႉ လႆႈၶိုၼ်းၶႃႈ။ ယဝ်ႉမႃးၼဵၵ်းတီႈၼႂ်းၶျွင်ႈ ความช่วยเหลือแบบอิสระ ၼႆႉၼေႃႈ อิสริยะ ၼႆႉၼေႃႈ။ ၶဝ်ႈမႃးၼႆႉယဝ်ႉ မႃးတီႈတၢင်းၼိူဝ်သုတ်းၶႃႈ ၼိူဝ်သုတ်းၼႆႉၶႃႈ။ ၶဝ်ႈမႃးယဝ်ႉ မႃးၼဵၵ်းတီႈၼႆႈၶႃႈ။ ၶေႃႈၵႂၢမ်းမႃးတူၺ်း ၽူႈဢၢၼ်ႇၶႃႈ။ ၶေႃႈ ၽူႈဢၢၼ်ႇ ၼဵၵ်းပိုတ်ႇၶႃႈ။ လဵဝ်ၼႃႇ မၼ်းလဵဝ် မၼ်းလႆႈပိၵ်ႉဝႆႉၶႃႈၼေႃႈ။ ၼဵၵ်းပိုတ်ႇ ၼႆႉၶႃႈၼႃႇ ၵေႃႈတူၵ်းလူင်း ဢေႃႈၶႃႈ တေၾၢင်ႉႁၼ်လႆႈၶႃႈၼေႃႈ ၵေႃႈၼႆႉ ၼႆႉၶႃႈၼေႃႈ ၸဵင်ႇၽၢႆႇၶႂႃ တေမီးႁၢင်ႈၵူၼ်းဢွၵ်ႇမႃးၶႃႈၼေႃႈ ႁၢင်ႈၵူၼ်းဝႃးၼႆႉၶႃႈ မီးၶႃႈၼေႃႈ ၶႃႈ ဢေႃႈ ၵေႃႈမႃးၶႃႈ ၵေႃႈမႃးတီႈပဵၼ်ၼႂ်းၶေႃႈၵႂၢမ်း မႃးၼႂ်းပဵၼ်ၼႂ်း ပိူၼ်ႈလူင်းၼႂ်းၾဵတ်ႉၼႂ်းႁၢင်ႈၵေႃႈ မၼ်းတေဢၢၼ်ႇပၼ်ႁဝ်းထွမ်ႇ ၵူႈမီးၵူႈတီႈၶႃႈၼေႃႈ။ ၶႃႈ မူတ်းတႅၵ်ႇၼႆႉၶႃႈ တေ လွင်ႈဢဝ်လႆႈၶႃႈၼေႃႈ။ ၶၼ်ႈတွၼ်ႈၸႂ်ႉၵၢၼ်ၵေႃႈ ဢမ်ႇယၢပ်ႇၶႃႈ။ ၵူၺ်းၵႃႈ တွင်းမၼ်းတေဢဝ်လႆႈ မၼ်းၵေႃႈဝႃႈ ၶဝ်ဢၢၼ်ႇၼႃႈၸေႃးဝႆႉၶႃႈၼေႃႈ။ ၼႆႉၵေႃႈ ႁၢင်ႈၵူၼ်းဝႃးမီးၶႃႈ တၢင်းၸဵင်ႇၽၢႆႇၶႂႃ တၢင်းတႂ်ႈသုတ်းၶႃႈ။ ပႆထႅပ်ႈတၢင်းၼႆႉၶႃႈ။ တၢင်းတႂ်ႈၼႆႉၶႃႈၼေႃႈ ၵေႃႈဝႃႈၶႃႈ ဝူင်းပၼ်လႆႈၶႃႈၼေႃႈ တီႈထႅပ်ႈထူဝ်းရသပ်းလမ်လမ်ၶႃႈၼေႃႈ တီႈၵူၼ်းၶၢဝ်ၶၢဝ် လႆႈပၼ်ၵမ်းၼႆႉၶႃႈၼေႃႈ။ လႄႈၵေႃႈမႃးၼဵၵ်း တီႈၼႆႈ 22 ชั่วโมง แชร์กับ สาธารณะ เมนูโพสต์ ดูเพิ่มเติม บริษัทโทรคมนาคมแห่งชาติ จำกัด นำทีมช่างและฝ่ายเทคนิคลงพื้นที่ติดตั้งอุปกรณ์เพิ่มความแรงของสัญญาณอินเทอร์เน็ต โดยติดตั้งอุปกรณ์ชนิดพิเศษ ပဵၼ်ၶႅမ်ႉလႅဝ်ၶႃႈၼေႃႈ။ ဢဝ်ၵႂႃႇတူၺ်းၼႂ်းၶေႃႈၵႂၢမ်း မႃးတူၺ်းၼႂ်းၶေႃႈၵႂၢမ်း ၼႂ်းလၢႆး ၼႂ်းၾဵတ်ႉ လႆႈမူတ်းၶႃႈၼေႃႈ။ ဢဝ်ၵႂႃႇၼႂ်းၾဵတ်ႉၵေႃႈလႆႈ။ ၵေႃႈလႆႈဢၢၼ်ႇၵၼ်ၶႃႈၼေႃႈ။ ဢၼ်ၼႆႉၵေႃႈလႆႈၶႃႈၼေႃႈ။ ၼႆႉၵူၼ်းယဝ်ႉ ႁၼ်ၶဝ်ၶႃႈမႃး တႄႇၼဵၵ်းတီႈ ၶေႃႈၵႂၢမ်းတီႈႁဝ်းၶႃႈၶႂ်ႈထွမ်ႇၼေႃႈ။ ၼဵၵ်းထႅဝ်လႂ်ၵေႃႈလႆႈ။ တႄႇမၼ်းၶႃႈ တေၼဵၵ်း ၼႆႉ ยอดเก็บปลายทาง 200 บาทค่ะ ၵေႃႈၶႂ်ႈထွမ်ႇလွင်ႈလႂ်ၵေႃႈ ၼဵၵ်းႁႂ်ႈၵူၼ်းၼႆႉ ၼဵၵ်းၵူၼ်းၼႆႉ ၵေႃႈထွမ်ႇ มีค่าจัดส่งฟรีค่ะ ၵေႃႈ ၶၼ်ႈတွၼ်ႈၼႆႉၶႃႈၼေႃႈ လၢႆးၸႂ်ငၢႆႈငၢႆႈၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵေႃႈပီႈၼွင်ႉၶဝ် သူၼ်ၸႂ်ၵေႃႈ ၶဝ်ႈၵႂႃႇပိုတ်ႇ ယဝ်ႉၵေႃႈ ၸၢမ်းၸႂ်ႉၵၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လင်ၵၼ်ထူပ်းၵၼ်ၼႂ်းၶလိပ်ႉၼႃႈမႃးၶႃႈ။ မႂ်ႇသုင်ၶႃႈ။